မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ဝၢႆးသိုၵ်းမၢၼ်ႈယိုတ်းမိူင်းမႃးၼႆႉ တီႈၼႂ်းဝဵင်းတူၼ်ႈတီး ၵႃႈၼမ်ႉၵိၼ်ၼမ်ႉၸႂ်ႉၵႃႈၶိုၼ်ႈ။ လွင်ႈၼႆႉ ႁဵတ်းႁႂ်ႈၵူၼ်းမိူင်းထူပ်းတၢင်းယၢပ်ႇ တႃႇတေသိုဝ်ႉၸႂ်ႉၼမ်ႉၼႆၶႃႈ။ လႆႈသိုဝ်ႉၵၼ်ၵူႈပွၵ်ႈၶႃႈယဝ်ႉ ပေႃးဝႃႈဢမ်ႇမီး RVC ႁင်းၵူၺ်းၼႆ ဢေႃႈ ပိူၼ်ႈလႆႈသိုဝ်ႉၼမ်ႉၵႃႈ ပေႃးဝႃႈမီး RVC ႁင်းၵူၺ်းၼႆတႄႉ ဢမ်ႇလႆႈသိုဝ်ႉၶႃႈ။ တေဝႃႈ ၶူၵ်ႉႁင်းၵူၺ်းၵေႃႈ လႆႈသဵင်ႈၵႃႈၾႆးၼမ်ဢိတ်းၼၼ်ႉၶႃႈၼႃႇၼေႃႈ။ လႆႈသိုဝ်ႉဢၼ်ၵႃႈၶၼ်မၼ်းတႄႉ ပီဢၼ်ပူၼ်ႉမႃးၸိူဝ်းၼႆႉတႄႉ 1 ၼႃႇရီႇၼႆႉ ပိူၼ်ႈတေဢဝ် 2000 ႁဵတ်းၼႆၶႃႈဢေႃႈ။ ဢၼ်တွၼ်ႈလဵဝ်တႄႉ မၼ်းၵေႃႈတေၶိုၼ်ႈမႃးၼိုင်ႈၶိုင်ႈႁဵတ်းၼႆၶႃႈဢေႃႈ။ မိူၼ်ၸိူင်ႉဝႃႈ ပိူၼ်ႈဢဝ်တီႈႁိူၼ်းပိူၼ်ႈႁေ ပိူၼ်ႈဢဝ်ပႂ်ႉႁေတွႆႇပၼ်ၼၼ်ႉၶႃႈၼႃႇၼေႃႈ။ ၼမ်ႉၼႆႉ ပဵၼ်ဢၼ်လမ်ႇလွင်ႈ တွၼ်ႈတႃႇၵူၼ်းမိူင်း တေၵိၼ်တေၸႂ်ႉၵူႈဝၼ်းဝၼ်း။ သင်ဝႃႈဢမ်ႇမီးၼမ်ႉၵိၼ်ၼမ်ႉၸႂ်ႉၸိုင် တႃႇသုၵ်ႈတႃႇလၢင်ႉ တႃႇတူမ်ႈႁုင်မိုဝ်ႉ ၸိူဝ်းၼႆႉၵေႃႈ ၸၢင်ႈမီးတၢင်းယၢပ်ႇတၢင်းၼမ်ၼႆၶႃႈ။ ဢေႃႈ ပေႃးမိူၼ်ၸိူင်ႉဝႃႈ ပေႃးဝႃႈၼမ်ႉဢမ်ႇမီးၼႆၵေႃႈ လႆႈဝႃႈမီးတၢင်းယၢပ်ႇၶိုတ်းတႄႉတႄႉၼၼ်ႉၶႃႈၼႃႇၼေႃႈ။ ၶႂ်ႈလူဝ်ႇၸႂ်ႉၼမ်ႉၼႆၵေႃႈ မၼ်းၵေႃႈတေဢမ်ႇမီးႁေ တေလႆႈၶွႆႈတႃႁေ ပေႃးဢမ်ႇၼၼ်ၵေႃႈ တေလႆႈၵႂႃႇႁႃတၢင်းၼွၵ်ႈ တေလႆႈၵႂႃႇႁႃဢၵူဝ်း တီႈဢၼ်မီးၼမ်ႉႁဵတ်းၼႆၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉဝႃႈၵႆၵေႃႈ တေလႆႈၵႂႃႇ ပေႃးဢမ်ႇမီးတႃႇၸႂ်ႉတႃႇၵိၼ်လႃးလႃးၼႆၵေႃႈ တေလႆႈၵႂႃႇႁႃယွၼ်းတဵၵ်း ယွၼ်းဢဝ် ယွၼ်းဢၼ်ၼၼ်ႉၶႃႈၼႃႇၼေႃႈ။ တေယၢပ်ႇၶိုတ်းမွၵ်ႈၶႃႈၼႃႇ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵူၼ်းမိူင်းတူၼ်ႈတီးလၢတ်ႈထႅင်ႈဝႃႈ သင်ဝႃႈလႆႈသိုဝ်ႉၼမ်ႉၵိၼ်ၼမ်ႉၸႂ်ႉ ၸိူင်ႉၼႆၵူႈလိူၼ်ၸိုင် တႃႇၶၢဝ်းယၢဝ်းၼၼ်ႉ ၸၢင်ႈထူပ်းတၢင်းယၢပ်ႇလိူဝ်ႁႅင်း။ ယၢမ်းလဵဝ် ၼွၵ်ႈလိူဝ်ၵႃႈၼမ်ႉၵႃႈၾႆးယဝ်ႉ ၼမ်ႉမီႇၼမ်ႉမၼ်း ၶွင်ၵိၼ်ယမ်ႉတႃႇၵူႈဝၼ်းၵေႃႈ လႆႈသိုဝ်ႉၸႂ်ႉၸၢႆႇၵူႈမဵဝ်းလႄႈ လႆႈမႆႈၸႂ်ဝႆႉၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်သေၵမ်း။ မႂ်ႇသုင်ၶႃႈ။